ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၶဝ် ၵူႈၵေႃႉၵူႈတီႈၵူႈလႅၼ်ၶႃႈၼေႃႈ။ ဢေႃႈၶႃႈ ၼႂ်းဝီႇတီႇဢူဝ်ႇၼႆႉၶႃႈ တေမႃးသွၼ်ပၼ်လိၵ်ႈတႆးၶႃႈၼေႃႈ သွၼ်ပၼ်လၢႆၶႃႈ။ ၵွၼ်ႇတေၶဝ်ႈသွၼ်ၶႃႈၼေႃႈ ယႃႇပေလိုမ်း ၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းၵၼ်ဝႆႉၶႃႈၼေႃႈ။ မိူဝ်ႈလဵဝ်ထိုင်တူဝ်ၽႅတ်ႉသဵင်ၶၢတ်ႇၶႃႈ ၵၢၼ်သွၼ်ၶႃႈၼေႃႈ ၵၢၼ်သွၼ်မႆႉဢုၵ်ႉၼႆႉၶႃႈ ဢတိုတ်ႉ ၵႃႈၽႅတ်ႉဢုၵ်ႉၼႆႉၶႃႈၼေႃႈ။ သိုပ်ႇဢဝ်တီႈၶေႃႈ 11 ၶႃႈ။ ၽ တိုတ်ႉ ၵႃႈၽႅတ်ႉ ၽုၵ်ႇ၊ ၽ တိုတ်ႉ ၵႃႈၽႅတ်ႉ ယၵ်း ၽုၵ်ႇ၊ ၽ တိုတ်ႉ ၵႃႈၽႅတ်ႉ ယၵ်းၸမ်ႈ ၽုၵ်ႈ၊ ၽ တိုတ်ႉ ၵႃႈၽႅတ်ႉ ၸမ်ႈၼႃႈ ၽုၵ်း၊ ၽ တိုတ်ႉ ၵႃႈၽႅတ်ႉ ၸမ်ႈတႂ်ႈ ၽုၵ်ႉ၊ ၽ တိုတ်ႉ ၵႃႈၽႅတ်ႉ ယၵ်းၶိုၼ်ႈ ၽုၵ်ႊ။ ၽုၵ် ၽုၵ်ႈ ၽုၵ်ႇ ၽုၵ်း ၽုၵ်ႉ ၽုၵ်ႉ ၽုၵ်ႊ။ ၶေႃႈ 12 ၾ တိုတ်ႉ ၵႃႈၽႅတ်ႉ ၾုၵ်ႈ၊ ၾ တိုတ်ႉ ၵႃႈၽႅတ်ႉ ယၵ်း ၾုၵ်ႇ၊ ၾ တိုတ်ႉ ၵႃႈၽႅတ်ႉ ယၵ်းၸမ်ႈ ၾုၵ်ႈ၊ ၾ တိုတ်ႉ ၵႃႈၽႅတ်ႉ ၸမ်ႈၼႃႈ ၾုၵ်း၊ ၾ တိုတ်ႉ ၵႃႈၽႅတ်ႉ ၸမ်ႈတႂ်ႈ ၾုၵ်ႉ၊ ၾ တိုတ်ႉ ၵႃႈၽႅတ်ႉ ယၵ်းၶိုၼ်ႈ ၾုၵ်ႊ။ ၾုၵ် ၾုၵ်ႇ ၾုၵ်း ၾုၵ်ႉ ၾုၵ်ႉ ၾုၵ်ႊ။ ၶေႃႈ 13 မ တိုတ်ႉ ၵႃႈၽႅတ်ႉ မုၵ်ႈ၊ မ တိုတ်ႉ ၵႃႈၽႅတ်ႉ ယၵ်း မုၵ်ႇ၊ မ တိုတ်ႉ ၵႃႈၽႅတ်ႉ ယၵ်းၸမ်ႈ မုၵ်ႈ၊ မ တိုတ်ႉ ၵႃႈၽႅတ်ႉ ၸမ်ႈၼႃႈ မုၵ်း၊ မ တိုတ်ႉ ၵႃႈၽႅတ်ႉ ၸမ်ႈတႂ်ႈ မုၵ်ႉ၊ မ တိုတ်ႉ ၵႃႈၽႅတ်ႉ ယၵ်းၶိုၼ်ႈ မုၵ်ႊ။ မုၵ် မုၵ်ႇ မုၵ်း မုၵ်ႉ မုၵ်ႉ မုၵ်ႊ။ ၶေႃႈ 14 ယ တိုတ်ႉ ၵႃႈၽႅတ်ႉ ယုၵ်ႈ၊ ယ တိုတ်ႉ ၵႃႈၽႅတ်ႉ ယၵ်း ယုၵ်ႇ၊ ယ တိုတ်ႉ ၵႃႈၽႅတ်ႉ ယၵ်းၸမ်ႈ ယုၵ်ႈ၊ ယ တိုတ်ႉ ၵႃႈၽႅတ်ႉ ၸမ်ႈၼႃႈ ယုၵ်း၊ ယ တိုတ်ႉ ၵႃႈၽႅတ်ႉ ၸမ်ႈတႂ်ႈ ယုၵ်ႉ၊ ယ တိုတ်ႉ ၵႃႈၽႅတ်ႉ ယၵ်းၶိုၼ်ႈ ယုၵ်ႊ။ ယုၵ် ယုၵ်ႇ ယုၵ်း ယုၵ်ႉ ယုၵ်ႉ ယုၵ်ႊ။ ၶေႃႈ 15 လ တိုတ်ႉ ၵႃႈၽႅတ်ႉ လုၵ်ႈ၊ လ တိုတ်ႉ ၵႃႈၽႅတ်ႉ ယၵ်း လုၵ်ႇ၊ လ တိုတ်ႉ ၵႃႈၽႅတ်ႉ ယၵ်းၸမ်ႈ လုၵ်ႈ၊ လ တိုတ်ႉ ၵႃႈၽႅတ်ႉ ၸမ်ႈၼႃႈ လုၵ်း၊ လ တိုတ်ႉ ၵႃႈၽႅတ်ႉ ၸမ်ႈတႂ်ႈ လုၵ်ႉ၊ လ တိုတ်ႉ ၵႃႈၽႅတ်ႉ ယၵ်းၶိုၼ်ႈ လုၵ်ႊ။ လုၵ် လုၵ်ႇ လုၵ်း လုၵ်ႉ လုၵ်ႉ လုၵ်ႊ။ ဢေႃႈၶႃႈ သိုပ်ႇဢဝ်တီႈၶေႃႈ 11 ထႅင်ႈၵမ်းၶႃႈၼေႃႈ။ ၾုၵ် ၾုၵ်ႇ ၾုၵ်း ၾုၵ်ႉ ၾုၵ်ႉ ၾုၵ်ႊ။ ၶေႃႈ 12 ၾုၵ် ၾုၵ်ႇ ၾုၵ်း ၾုၵ်ႉ ၾုၵ်ႉ ၾုၵ်ႊ။ ၶေႃႈ 13 မုၵ် မုၵ်ႇ မုၵ်း မုၵ်ႉ မုၵ်ႉ မုၵ်ႊ။ ၶေႃႈ 14 ယုၵ် ယုၵ်ႇ ယုၵ်း ယုၵ်ႉ ယုၵ်ႉ ယုၵ်ႊ။ ၶေႃႈ 15 လုၵ် လုၵ်ႇ လုၵ်း လုၵ်ႉ လုၵ်ႉ လုၵ်ႊ။ ဢေႃႈၶႃႈ သိုပ်ႇပႆၼင်ႇၵမ်းၶႃႈၼေႃႈ။ ၾုၵ် ၾုၵ်ႇ ၾုၵ်း ၾုၵ်ႉ ၾုၵ်ႉ ၾုၵ်ႊ။ ၶေႃႈ 12 ၾုၵ် ၾုၵ်ႇ ၾုၵ်း ၾုၵ်ႉ ၾုၵ်ႉ ၾုၵ်ႊ။ ၶေႃႈ 13 မုၵ် မုၵ်ႇ မုၵ်း မုၵ်ႉ မုၵ်ႉ မုၵ်ႊ။ ၶေႃႈ 14 ယုၵ် ယုၵ်ႇ ယုၵ်း ယုၵ်ႉ ယုၵ်ႉ ယုၵ်ႊ။ ၶေႃႈ 15 လုၵ် လုၵ်ႇ လုၵ်း လုၵ်ႉ လုၵ်ႉ လုၵ်ႊ။ ဢေႃႈၶႃႈ ယဝ်ႉၵေႃႈ ယႃႇပေလိုမ်း ၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းၵၼ်ဝႆႉၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ ယႃႇပေလိုမ်း ပၼ်ႁႅင်းၶၼ် ၵူတ်းလၢႆႉ ၵူတ်းသျႄး ၵေႃႉၵမ်းသွင်ၵမ်းၶႃႈၼေႃႈ။ ဢေႃႈၶႃႈ ယိၼ်းလီႁပ်ႉတွၼ်ႈ ၵူႈၵေႃႉ ၵူႈတီႈ ၵူႈလႅၼ်ၶႃႈၼေႃႈ။ ယိၼ်းလီႁပ်ႉတွၼ်ႈ ပီႈၼွင်ႉတၢင်းမိူင်းၶႄႇ ပီႈၼွင်ႉတၢင်းမိူင်းထႆး ပီႈၼွင်ႉတၢင်းမိူင်းတႆးၶႃႈၼေႃႈ။ ဢေႃႈၶႃႈ ယိၼ်းလီႁပ်ႉတွၼ်ႈ ၵူႈၵေႃႉၶႃႈ။ ၼႂ်းယူႇထုပ်ႉၵေႃႈမီးၶႃႈၼေႃႈ။ ယႃႇပေလိုမ်းၶဝ်ႈသွၼ်ၵၼ်ၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။ ယိၼ်းလီႁပ်ႉတွၼ်ႈ ၵူႈၵေႃႉၶႃႈ။